ร้อน ออริกาโนใส่ด้วย อร่อย ซื้ออะไร ซื้อของมา เดี๋ยววันนี้จะไปทำบาร์บีคิวย่างกินกัน บาร์บีคิว ซื้อไข่มาด้วยเหรอ ใช่ โอ้ อาหาร กับไส้กรอก ไส้กรอก อย่างเพียบเลยเหรอ ไปไป อยากกินบาร์บีคิวแยะ มาถึงอะ กูก็มาไกลซื้อผักเตอร์สว่างเนาะ เผื่อมาถึงกันนะ ว่าใครรับสึ่งอะวันหนึ่ง กลางวันก็ตกเลยอะ มื้อนี้ก็ติมานอนกันในหั่นนะ ประตูก็ล็อกอะ ช่างเขาเฮ็ดไปเยี่ยมดี แต่ว่ากระเบื้องจะได้ก็ปูยอดนะ อุ้ย น้ำแห้ง บ่อน้ำแห้ง โอ้ย แห้ง น้ำแห้ง ลงแห้งไหน มื้อ 2 อาทิตย์ปู้นมา น้ำป้นท่อกันเลยนะ เผลออาทิตย์นี้มาตวยดู โอ้ย โอ้ย กัด กัด อ๋อ เขาล็อกประตูไว้นะ ตั้งในนี่ด้วย อ๋อ อันนี้อ่างน้ำ ซิงค์ อ๋อ นี่ไง ซิงค์มันอยู่ตรงกลางนี่ไง เขากั้นไว้ ข้างในก็เฮ็ดยาว แต่ว่ามันไปเฮ็ด เฮ็ดยาว แต่ว่าต้องมาเก็บ ต้องมาเก็บรายละเอียดมันน่ะเนาะ อันนี้ก็ติมาเฮ็ดกินบาร์บีคิวกัน ค่ำนี้ก็นอนกันในค่ะนะ อากาศในได้ตอนเร็วเรื่อยๆ กัดหนาวกูก็ นี่อันนี้ก็สำหรับเต อันเฮาเตย่างบาร์บีคิวค่ะนะ อันนี้เฮาก็หั่นไว้แล้วค่ะนะ นี่ก็เตมี อันนี้เฮาเตใส่เป็น เตเป็นหมากเกง เฮาก็ตั้งหมากเผ็ด หมากเผ็ดค่ะนะ หมากเผ็ด เปิ้นได้แต่ใส่บ้างหมากเขือส้มเลยนะ เฮาได้ใส่เอาค่ะ หมากเขือส้มอันลูกเล็กๆค่ะนะ แล้วก็หมูนี่ก็อันเฮาเจ้านี่ก็จะเป็นสันคอหมูค่ะนะ ว่าสันคอหมูนี่มันจะติดว่ามันค่ะเนาะ เพราะว่าเนื้อหลายๆเนี่ยมันจะแข็งนี่ค่ะ อันนี้ก็เฮาจะหมักหมูเฮาก่อนเลยค่ะนะ กำไนเฮาก็ได้มาหมักหมูกันค่ะ กำไนเฮาเตหมักหมูกันค่ะนะ อันเฮาเตใส่หมักใส่รสดีเมียวเดียวค่ะ กูก็เพราะว่า จ่องหันก็มั่ว เพราะว่าเฮาบ่ได้เอาเครื่องมาค่ะนะ แต่แตงได้หมักใส่น้ำมันหอย ซอสเจ้านี่นะ ซอสฝาเขียว ใส่เจ้านี่ค่ะ แต่ว่ามื้อนี้ได้เฮาเตหมักใส่รสดีให้มันมีรสชาติ อย่าไปให้จางแห้งค่ะนะ แล้วก็เฮาเตใส่ปะ สับปะรด สับปะรดอินค่ะนะ ให้มันเนื้อมันนุ่มค่ะเนาะ มันเตอ่ำได้แข็งค่ะนะ อย่าไปใส่น้ำค่ะ เพราะว่าใส่น้ำในเนื้อเตเปื่อยไปค่ะนะ ในใส่ก้อนอินเนี่ยอย่าไปใส่น้ำค่ะนะ เพราะใส่น้ำเนี่ยได้เนื้อเตยุ่ยไปค่ะนะ เตยุ่ยไป แล้วก็เอาไปคลุกไว้ค่ะ แต่ไอ้ก้อนเนื้อได้กำจะเฮาเก็บค่ะนะ เฮาไขซอยเป็นตุ๊ด เป็นตุ๊ดเหลี่ยมๆ เล็กๆ ก็ได้ หวางๆ ก็ได้ บ่หวางๆ นั้นก็เตได้เจียวสุกค่ะนะ เพราะว่าเป็นก้อน เป็นตุ๊ด เป็นตุ๊ดนั่นแหละ มันเตนานสุกอินเนาะ อันนี้ก็เฮาซอยเนี่ยเหมือนเนื้อย่างเพราะว่า เพราะว่ามีดเฮามันเป็นอันเล็กไง มีดเฮามันคมเนี่ย ก็เอามีดเล็กหั่นเอา หั่นเนี่ยก็เป็นตุ๊ดเป็นตัดเนี่ย ตุ๊ดใหญ่ก็เป็นหังเนาะ เพราะว่าเฮาหมักใส่สับปะรดค่ะนะ เนื้อก็เตนุ่มดีค่ะ แล้วก็เตย่างไฟอ่อนๆ ให้ก็เตสุกค่ะนะ เตย่างหึงอินเนาะ เพราะเนื้อหวางได้ก็เตย่างเจียวสุกค่ะนะ หลังจากเฮาหมักไว้ก็ได้ เฮาเตมาเฮ็ดซอสบาร์บีคิวกันค่ะนะ กูก็ แล้วก็เฮามาตวยเครื่องอันเฮาเตเฮ็ดซอสบาร์บีคิวค่ะนะ อันนี้ก็เตเป็นผักหมี่เผือก ก็ตั้งหอมใหญ่เฮาซอยไว้ไหนค่ะ แล้วก็อันนี้ก็เตมี นี่ ซอสมะเขือเทศ แล้วก็ตั้ง မၢၵ်ႇၽဵတ်း ဢၼ်ၼႆႉတေပဵၼ်မၢၵ်ႇၽဵတ်း ႁႄႉၵေႃႈ တင်းဢၼ်ၼႆႉ မၢၵ်ႇၶိူဝ်သူမ်ႈ ယဝ်ႉၵေႃႈတေမီး ဢၼ်ၼႆႉၵေႃႈတေပဵၼ်မၢၵ်ႇၽဵတ်းပူၼ်ႇၼႆၶႃႈၼႃႇ မၢၵ်ႇၽဵတ်းၽွင်ၼႃႇၼေႃႈ။ ႁဝ်းတေသႂ်ႇပႃးမၢၵ်ႇၽဵတ်းၽွင် ႁႂ်ႈမၼ်းၽဵတ်းဢိတ်းဢိတ်းၶႃႈၼႃႇ ပေႃးၵႄႈၵိၼ်ၽဵတ်းၶႃႈ။ ဢၼ်ၼႆႉသမ်ႉတေပဵၼ် ဢေႃႇရီႇၵႃႇၼူဝ်ႇၼႆၶႃႈ။ ၽွင်ဢၼ်ၼႆႉမၼ်းၵေႃႈတေႁဵတ်းႁႂ်ႈႁွမ်ၶႃႈၼႃႇ ဢၢႆတေႁွမ်ပႅပ်ႇ ပႅၵ်ႇပႅၵ်ႇၼႆ။ ပေႃးပဵၼ်ပႃႇပီႇၶိဝ်ႇၼႆၵေႃႈ ၵိၼ်တေဢွၵ်ႇၼႆလႄႈ။ ယဝ်ႉၵေႃႈ ဢၼ်ၼၼ်ႉတေပဵၼ်ၽိၵ်ႉထႆး ၽူင်ၽိၵ်ႉထႆးၼႆၶႃႈၼႃႇ။ တႄႉတႄႉၶႃႈ ပဵၼ်မၢၵ်ႇၽိတ်ႉပွမ်လမ်ၼႆၶႃႈၼႃႇ။ ႁဝ်းဢမ်ႇမီးႁေၵေႃႈ ႁဝ်းတေၸႂ်ႉပဵၼ်မၢၵ်ႇၽိတ်ႉပွမ်ဢၼ်ၼႆႉၶႃႈ။ ယဝ်ႉၵေႃႈ တေမီးၼမ်ႉတၢၼ်ႇၼႆၶႃႈၼႃႇ ပဵၼ်ၼမ်ႉတၢၼ်ႇပိပ်ႉၼႆၶႃႈၼႃႇ။ ယဝ်ႉၵေႃႈ ၵိူဝ်ၼႆၶႃႈ။ ၵမ်းၼႆႉယဝ်ႉၵေႃႈ ႁဝ်းတေမႃးၶူဝ်ႈသွတ်ႉၵၼ်ၶႃႈၼႃႇ။ ၵမ်းၼႆႉ ႁဝ်းမႃးၶူဝ်ႈၵၼ်ၶႃႈၼႃႇ။ ဢၼ်ၼႆႉၵေႃႈတေပဵၼ် ႁဝ်းတေၸႂ်ႉပဵၼ်ၼိူၺ်ၶႃႈၼႃႇ ပေႃးဝႃႈဢမ်ႇမီးၼမ်ႉမၼ်း ၸႂ်ႉပဵၼ်ၼိူၺ်တႅၼ်းဢဝ်။ อะไรเลยแม่ เอาผัดหัวหอมเหรอ ไม่มีน้ำมันอะ ใช้เนยแทน เอา ทำไมต้องผัดหัวหอมอะ ก็ทำน้ำจิ้มไง อ๋อ ไฟแห้งแบบ လူမ်းႁႅင်း ၼိူၺ်ၵေႃႈၶၢမ်ႇလူင်း သႂ်ႇထႅင်ႈဢိတ်း ၼင်ႈတီႈပိုၼ်းဢဝ်ၼႆ ၵူၵေႃႈ ၼင်ႈၵႃႈတႂ်ႈၼႆႉ ပေႃးဝႃႈၵေႃႈႁဵတ်းၵႃႈၼၼ်ႉၵေႃႈ မၼ်းမီးၾႆး ၾႆးမၼ်းသဝၢင်ႇၼႆ လႄႈၵေႃႈ ႁဝ်းတေၶူဝ်ႈၼႆႉၵွၼ်ႇၼႃႇ။ ၼႆႉၵေႃႈ ၽၵ်းမီႇႁဝ်းသုၵ်းဢႃႈၶႃႈၼႃႇ၊ ႁဝ်းၶူဝ်ႈသုၵ်းဝႆႉၵေႃႈ ၵမ်းၼႆႉ ႁဝ်းတေသႂ်ႇသွတ်ႉ သႂ်ႇသွတ်ႉမၢၵ်ႇၶိူဝ်သူမ်ႈၼမ် ႁႂ်ႈသွတ်ႉၽိၵ်ႉၶႃႈၼႃႇ ၵူၵေႃႈ ႁႅင်ႈလူင်းမႃး။ ဢၼ်ၼႆႉ ႁဝ်းတေလၢမ်းႁႂ်ႈသႂ်ႇဢဝ်ၶႃႈၼႃႇ။ သွတ်ႉၽိၵ်ႉၼႆႉ ႁဝ်းတေသႂ်ႇႁႂ်ႈသွတ်ႉမၢၵ်ႇၶိူဝ်သူမ်ႈၶႃႈၼႃႇ။ လႄႈၵေႃႈ ႁဝ်းတေသႂ်ႇၼမ်ႉၶႃႈ။ သႂ်ႇၼမ်ႉ ယဝ်ႉၵေႃႈ သႂ်ႇၵိူဝ်ဝၢၼ် ၽွင်ဢေႃႇရီႇၵႃႇၼူဝ်ႇ သႂ်ႇၵႂႃႇလူၺ်ႈ ႁႂ်ႈမၼ်းႁွမ်ႁွမ်။ လႄႈၵေႃႈ ဢၼ်ၼႆႉတေပဵၼ်မၢၵ်ႇၽိတ်ႉၽွင် ၼႆႉတေပဵၼ်မၢၵ်ႇၽိတ်ႉၽွင် သႂ်ႇလူၺ်ႈ လႄႈၵေႃႈ သႂ်ႇၵိူဝ် ၵိူဝ်ၼႆႉ ယႃႇပေသႂ်ႇၼမ်ၵမ်းလဵဝ်ၶႃႈၼႃႇ ပေႃးၸဵမ်းမႃးၼႆ တေမႄးယၢပ်ႇ ႁဝ်းၵေႃႈသႂ်ႇထႃႈဢိတ်းၼိုင်ႈၵွၼ်ႇၶႃႈ။ လႄႈၵေႃႈ ၽိၵ်ႉထႆး ၵမ်းၼႆႉၵေႃႈ ႁဝ်းၵေႃႈ ၶူၼ်ႈႁႂ်ႈမၼ်းၶဝ်ႈၵၼ်ၶႃႈ။ လႄႈၵေႃႈ ႁဝ်းတေၶူဝ်ႈႁႂ်ႈၽၵ်းမီႇႁဝ်းမၼ်းပေႃးပႅပ်ႇ ၸိူဝ်းမႆႈၵေႃႈ ႁဝ်းတေၶူဝ်ႈႁႂ်ႈၽၵ်းမီႇႁဝ်းပေႃးပႅပ်ႇ လလၢႆမူတ်းလႄႈ။ တႄႇဝႃႈ တူၺ်းလႆႈ ပေႃးဝႃႈႁဝ်းသွႆးယႂ်ႇပႅတ်ႈႁေၵေႃႈ မၼ်းတေလလၢႆငၢႆႈၶႃႈၼႃႇ။ ႁဝ်းတေဢဝ်ၵႂႃႇပၼ်ႇဢဝ်ၶႃႈ။ ဢၼ်ၼႆႉ ႁဝ်းတေပၼ်ႇဢဝ်ၶႃႈၼႃႇ။ ပေႃးမီးၶိူင်ႈၼႆၵေႃႈ ပေႃးမီးၶိူင်ႈဢၼ်ၸႂ်ႉပဵၼ်ၵွၵ်းၼႆၵေႃႈ ႁဝ်းၵေႃႈ ၵႂႃႇထွၵ်ႇၼႂ်းၵွၵ်းၼႆၵေႃႈ ပၼ်ႇဢဝ်ၶႃႈၼႃႇ။ ဢၼ်ၼႆႉ ႁဝ်းမီးၼႆၵေႃႈ ႁဝ်းတေပၼ်ႇဢဝ်ၼႆၶႃႈ။ ၼႆႉ ပၼ်ႇႁႂ်ႈၶဝ်ႈၵၼ်ယဝ်ႉၼႆၵေႃႈ ၵမ်းၼႆႉ ႁဝ်းတေမႃးတူမ်ႈႁႂ်ႈမၼ်းလိူတ်ႇထႅင်ႈၵမ်းၶႃႈၼႃႇ။ သေ သႂ်ႇၼႃႈ မႂ်းတွင်ႈပိတ်း။ ၵမ်းၼႆႉၵေႃႈ ႁဝ်းတေပိုတ်ႇၾႆး ၾႆးဢွၼ်ႇဢွၼ်ႇဢိတ်း။ ၵေႃႈ တူမ်ႈႁႂ်ႈလိူတ်ႇထႅင်ႈၵမ်းၶႃႈၼႃႈ။ ၸိမ်းတူၺ်းၵွၼ်ႇၶႃႈၼႃႈ ၵူႈၵေႃႉ။ ဢရွႆႇ တႄႉ ဝၢင်းဢၼ်ၼႆႉ ဝၢင်းဢၼ်ၵေႃႈ ဢမ်ႇတိူဝ်ႉၺႃးငႆႈ ၽၵ်းမီႇ မၼ်းၸပ်းဝႆႉၵူၼ်ႈမေႃႈ မၼ်းပေႃးဢွၼ်ႇလီ တႄႉၵေႃႈ ဢွၼ်ႇၼၼ်ႉၵေႃႈ ၸႂ်ႉလႅဝ်ဢႃႈ ပႆႁၢင်ႈလိူတ်ႇ လိူတ်ႇထႅင်ႈၵမ်းၼႆၵေႃႈ လႆႈယဝ်ႉၶႃႈၼႃႈ။ မႃးတူၺ်းၸမ်ၸမ်ၶႃႈ။ ဢူၺ်း မွင်းမႆႈႁဵၼ်ၼႃႇ။ ၼႆႉ သွတ်ႉပႃႇပီႇၶိဝ်ႇႁဝ်း။ ႁဝ်းတူၺ်းဝႃႈ တေၼဵဝ်ပႅတ်ႈဢိတ်းၼႃႇ ၵွပ်ႈပိူဝ်ႈဝႃႈ ႁဝ်းတေတိူမ်းၼမ်ႉဢိတ်းၼိုင်ႈဢႃႈ။ တိူမ်းၼမ်ႉၼွႆႉၼႃႇ ပေႃးမၼ်းၼဵဝ်ၵၼ်ၼႃႇ မၼ်းၼဵဝ်ပႅတ်ႈဢိတ်းၼႆႉ ၵေႃႈ ႁဝ်းတေတိူမ်းၼမ်ႉၶႃႈၼႃႇ။ ၼႄႈ ပေႃးၼဵဝ်ယဝ်ႉၼႃႇ မွၵ်ႈၼႆႉၵေႃႈ မႅၼ်ႈယဝ်ႉဢႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေမႃးသဵပ်ႇၵၼ်ၶႃႈၼႃႇ။ ၼိူဝ်ႉႁဝ်းၵေႃႈ မၵ်ႇဝႆႉၵမ်းယဝ်ႉ ႁဝ်းတေမႃးသဵပ်ႇၵၼ်ၶႃႈ။ ႁဝ်းတေမႃးသႂ်ႇ မွင်းမႆႈႁဵၼ်ၼေႃႈ ႁဵၼ်ပႃႈ ႁူဝ်ႁၢႆ ဢဝ် သုတ်းဝႃႈဢိတ်း ၵူမ်ႁၼ် တေသဵပ်ႇဢၼ်ၼႆႉၵွၼ်ႇ တူၺ်းလႃႈ မၢၵ်ႇၶိူဝ်သူမ်ႈ ၵရဵၼ်သႂ်ႇသိူဝ်ႈ ယဝ်ႉၵေႃႈ သႂ်ႇမၢၵ်ႇၽိတ်ႉလူင်းၵႂႃႇ။ ယဝ်ႉၵေႃႈ သဵပ်ႇၼိူဝ်ႉၶႃႈၼႃႇ။ ၼႆႉ မိူဝ်ႈၵႆႈႁဝ်းႁၢၼ်ႉ ႁဝ်းဝၢင်းဢႅပ်ႇယႂ်ႇႁဝ်းၼႆႉ ၽိူဝ်ႇမႃးသဵပ်ႇတူၺ်းၵေႃႈ ႁၢမ်ႈယႂ်ႇၵႃႈႁိုဝ်ၶႃႈ။ ႁဵတ်းၵိၼ်ၵူၺ်းၼႆလႄႈ ႁဵတ်းမႆႉယႂ်ႇယႂ်ႇဢိတ်းၼိုင်ႈဝႃႈ။ မၼ်းၶႂ်ႈသဵပ်ႇယၢပ်ႇဝႆႉ။ ၼႆႉ ၸွင်ႇၶႅမ်ႉ ၵူႈၵေႃႉ ဢဝ်ဝႆႉၵၼ်ၼႆႉ သဵပ်ႇမိူၼ်ၵၼ်ၶႃႈၼႃႇ။ သႂ်ႇမၢၵ်ႇၶဵင် ယဝ်ႉၵေႃႈ မၢၵ်ႇၽိတ်ႉ ပေႃးသႂ်ႇပႃးမၢၵ်ႇၶိူဝ်သူမ်ႈၼႆၵေႃႈ သီတေႁၢင်ႈလီၼႃႇၼေႃႈ။ သီၵေႃႈ တေပႃးလႅင်လႅင်ဢိတ်းဢိတ်း။ ယဝ်ႉၵေႃႈ သႂ်ႇၼိူဝ်ႉ ဢၼ်ၼႆႉ 2 ထုမ်ႈဢႃႈၶႃႈၼႃႇ ၵူႈၵေႃႉ 2 ထုမ်ႈ မႅင်းပေႃးတိတ်းတိတ်းၸတ်းၸတ်း ပေႃးႁွင်ႉပေႃးတဵမ်မူတ်းဢႃႈ။ ၼွၼ်းလိုၵ်ႉလႆႈၶႃႈၼႃႇ ဝႃႈမိူဝ်ႈၽုၵ်ႈလႆႈႁဵတ်းၵၢၼ်။ ၼႆႉလႄႈ ပေႃးယၢင်ႈဢွၵ်ႇမႃးၼႆ ၼိူဝ်ႉၵေႃႈတေႁူတ်းလူင်းၼႆ ၼႆႉ ပရမၢၼ်ႇၼႆႉလႄႈ မွၵ်ႈၼႆႉၵေႃႈလႆႈၶႃႈ။ သဵပ်ႇယဝ်ႉၶႃႈ ၵူႈၵေႃႉၼႆႉ သဵပ်ႇယဝ်ႉ။ ၵမ်းၼႆႉ တေဢဝ်ၵႂႃႇယၢင်ႈၵၼ်ၶႃႈၼႃႇ။ လႆႈယူႇႁႃႈမႆႉ လႆႈယူႇ 11 မႆႉယူႇၼႆႉ မႆႉယႂ်ႇမႆႉလူင်။ ၼႄႉၼမ်းဝႃႈ ပေႃးဝႃႈၽႂ်တေသဵပ်ႇၼႆၶႃႈၼႃႇ တွင်ႈသႂ်ႇထူင်မိုဝ်းႁေ ပေႃးဝႃႈယိပ်းမၢၵ်ႇၽိတ်ႉၼႆႁေ မိုဝ်းမႆႈၶႃႈ ၵူႈၵေႃႉ။ ၼႆႉ မၢၵ်ႇၵဵင်ၼႆႉၵေႃႈ တေၸႂ်ႉပဵၼ်မၢၵ်ႇၵဵင် ဢၼ်မဵဝ်းသူမ်ႈၶႃႈၼႃႇ မဵဝ်းဢၼ်ၸႃႉၸဵမ်းၸဵမ်းတႄႉ ၶဝ်တေဢမ်ႇၸႂ်ႉယၢင်ႈၵၼ်ၶႃႈၼႃႇ ပေႃးဝႃႈပႃႇပီႇၶိဝ်ႇၼႆႉ ၶဝ်တေၸႂ်ႉပဵၼ်မၢၵ်ႇၵဵင် ဢၼ်မဵဝ်းသူမ်ႈၶႃႈ။ ၵမ်းၼႆႉ မႃးယၢင်ႈၵၼ်ၶႃႈ။ ၵေႃႈသုၵ်ႈမိုဝ်းၵွၼ်ႇ မိုဝ်းမႆႈၼႃႇဝႃႈ။ ဢူၺ်း ၾႆးႁႅင်းပႅတ်ႈဢိတ်း ၵွၼ်ႇႁဝ်းတေယၢင်ႈ ႁဝ်းတေထႃၼိူၺ်တူၺ်းၼႃႇ မၼ်းၸင်ႇလႆႈမၼ်းမၼ်း ၾႆးႁႅင်းပႅတ်ႈလႄႈ။ ယၢင်ႈတီႈႁိမ်းၵွၼ်ႇ။ ဢူၺ်း ႁွၼ်ႉ။ เธอต้องมาอยู่ทางนี้ มันมืด เธอต้องมาอยู่ตรงนี้ ขยับมาทางนี้ หรือว่าไม่แรง ၼႆႉ ၸွင်ႇယၢမ်ႈႁၼ် ဢၼ်ၶႄႇၶဝ်ယၢင်မႃႇလႃႉၼၼ်ႉ จับสี่ห้าไม้อย่างนี้เลย ปึ๊บ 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 อย่างนี้เลย แบบของเขาไวมากเลยนะ จับ ปึ๊บ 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 อย่างนี้เลย ၵမ်းၼႆႉ တေမႃးထႃသွတ်ႉ บาร์บีคิว ของเขานะ เอาออกก่อน กลับไม่ทัน တႄႉတႄႉၼႆႉ ပိူၼ်ႈတေယၢင်ႈแบ บไฟอ่อนกว่านี้เอง อันนี้ไฟแรงไป น่ากินเลยอะ ว้าว โอ้โห ไฟลุก ไฟลุกเลย กลับด้านอีกข้างหนึ่ง น่ากินเลยอะ ၵိၼ်ပႆမုတ်ႉၵႂႃႇ။ ร้อน สีสวยไหม ไฟไม่ค่อยสว่างนะ นี่ สุกแล้วค่ะ กูเกิล ၼႆႉ ၼႆႉ ႁွမ်ပႅတ်ႈၼႃႇ ၼႆႉ ၼႆႉ ว้าว ၵမ်းၼႆႉ ႁဝ်းတေမႃးၵိၼ်ၵၼ်ၶႃႈ။ တွၼ်ႈတေၵိၼ်ၵေႃႈ ႁဝ်းတေမႃးတႃးထႅင်ႈ သွတ်ႉဢိတ်းၼိုင်ႈၶႃႈၼႃႈ။ โอ้ย อากาศก็เริ่มกัดมาตึ๊กๆ แล้วอะ မိူဝ်ႈၼႆႉ ၸွင်ႇတေဢၢပ်ႇၼမ်ႉလႆႈၵေႃႈ ဢမ်ႇႁူႉဝႃႈၼႃႈ။ ถ่ายรูปก่อน ถ่ายรูปก่อน မႆႈယႂ်ႇဝႆႉၼႃႇၼႆႉ သင်ဝႃႈ ၽႂ်ၵိၼ် แบบว่า ၵႂႃႇသိုဝ်ႉႁေ သိုဝ်ႉသီႇႁႃႈမႆႉၵိၼ်ၵေႃႈ ဢမ်ႇဢိမ်ႇၼႆႉ ၸၢမ်းႁဵတ်းၵိၼ်တူၺ်းၶႃႈၼႃႈ။ သိုဝ်ႉမူမႃးလူင်းၼႆၵေႃႈ ၵိၼ်လႆႈပဵၼ်သွင်ၵေႃႉသၢမ်ၵေႃႉ မႃးၸိမ်းတူၺ်းၶႃႈ ၵမ်းၼႆႉ ႁွႆႈ ออริกาโนใส่ด้วย อร่อย กูก็ อร่อย ออริกาโนหน่อย อร่อยมากเลยอะ หมูก็แบบนุ่มๆ นะ แต่ว่าพอกับซื้อตีล่างอะ เขาจะ เนื้อมันจะหวาน เห็นได้ค่ะนะ กินแบบกำเดียวก็หมดอะ พอซื้อมาเฮ็ดกินก็ได้ กินได้เต็มที่ค่ะเลย กินได้เต็มที่อะ ยัง นุ่มมากเลย โอ้ย อร่อย อร่อยเนาะ อันนี้ ใส่ก่อ ไม้ทานแกะ หอมกลิ่นอยู่นะ ၵေႃႈၼႆႉၵေႃႈ ၵဵပ်းၵိၼ်မႃးၼႃႇ ပေႃးဢၼ်ၼႆႉမၼ်းပေႃးသႂ်ႇၼႆ မၼ်းတေႁွမ်လီၼႃႇ။ ၸၢမ်းႁဵတ်းၵိၼ်တူၺ်းၶႃႈၼႃႇ ၵူႈၵေႃႉ ဢရွႆႇတႄႉ။ อากาศก็หนาวมาตึ๊กๆ อะ เย็นมาตึ๊กๆ อะ อร่อย ဢိူဝ်ႈ ၸႂ်ႈဢေႃႈ ႁဵတ်းၵိၼ်တူၺ်းၶႃႈၼႃႈ။ ယွၼ်းၵႂႃႇၵွၼ်ႇၶႃႈ။